မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ ဝၼ်းထီႉ 10 လိူၼ်တီႇသႅမ်ႇပႃႇၼႆႉ ပဵၼ်ဝၼ်းသုၼ်ႇလႆႈသုၼ်ႇပဵၼ်ၵူၼ်း ၵူႈမိူင်းမိူင်း ၶွပ်ႈတဵမ် 77 ပွၵ်ႈယဝ်ႉ။ ဝၼ်းၼၼ်ႉၵမ်းလဵဝ် ၸုမ်းသိုၵ်းယိုတ်းမိူင်း ပွႆႇမၢၵ်ႇတႅၵ်ႇသႂ်ႇ ႁူင်းယႃၵူၼ်းမိူင်း ဝဵင်းမျွၵ်ႉဢူး ၵူၼ်းမိူင်းလူႉတၢႆ 34 ၵေႃႉ ဢၼ်မၢတ်ႇၸဵပ်းမီး 77 ၵေႃႉ။ UN EU ၸိူဝ်းၼႆႉ ဢွၼ်သေၸွမ်းသၢၼ်ၶတ်းတေႃႇလွင်ႈႁုၵ်ႉႁၢႆႉသေတႃႉ ဢမ်ႇငိၼ်းၸုမ်းၸၢဝ်းလုၵ်ႉၽိုၼ်ႉ ၸိူဝ်းပဵၼ်ဢူၺ်းလီၵၼ်တင်း AA ၼၼ်ႉ ဢွၵ်ႇသဵင်လႄႈ လႆႈႁၼ်ၸိူဝ်းယူႇယၢၼ်မိူင်း ထတ်းသၢင်ၵၢၼ်လုၵ်ႉၽိုၼ်ႉၶဝ် မေႃယူႇႁိုၼ်ႉႁိုၼ်ႉ။ ႁဵတ်းသင် TNLA လႄႈ MNDAA ဢမ်ႇတၵ်ႉသဵင်၊ ၵွပ်ႈသင် FPNCC ဢူမ်ၼမ်ႉလပ်ႉၽႃႉယူႇ၊ ၵူၼ်းၵၢင်မိူင်းၸၢဝ်းရၶႅင်ႇ ၸိူဝ်းတေလူင်းလိူၵ်ႈတင်ႈၼၼ်ႉ ယွၼ်ႉသင်လႄႈ ဢမ်ႇႁတ်းတၵ်ႉႁတ်းတိူၼ်သေၶေႃႈၼႆ ၽၢတ်ႇသႂ်ႇပဵၼ်တႅဝ်းလူင်ၵႂႃႇ။ လွင်ႈႁဵတ်းႁၢႆႉၸႃႉလူင်ဢၼ်ၼႆႉ ပဵၼ်လွင်ႈလၢဝ်းၽိတ်းၽိင်ႈၵၢၼ်သိုၵ်း၊ ပဵၼ်လွင်ႈလၢဝ်းၵႂၢတ်ႇလၢင်ႉၶိူဝ်းၵူၼ်းၼႆၵေႃႈ ၸိူဝ်းဝႃႈဝႃႈယူႇ။ ၵူၺ်းၵႃႈ ၸုမ်းၸၢဝ်းၵမ်ႈၼမ်ၼမ်ၼႆႉ ထိုင်တီႈတေလႆႈဝႃႈ မၼ်းလိုၼ်ႈတႃလိုၼ်ႈႁူ လိုၼ်ႈႁူဝ်ၸႂ်ၵႂႃႇယဝ်ႉႁိုဝ်။ ဢမ်ႇၼၼ် ဢမ်ႇၸႂ်ႈႁဝ်းၵေႃႈ ၸႂ်ႈပိူၼ်ႈ တၵ်းတေၺႃးယူႇ ဢမ်ႇပွၵ်ႈၼႆႉၵေႃႈ ပွၵ်ႈၼႃႈၼႆႁိုဝ်။ ငဝ်းလၢႆးမိူၼ်ၼႆၼႆႉ မိူၼ်တင်းယိုၼ်ႈႁပ်ႉဝႃႈ ၽူႈၶဵၼ်ၼႆႉ တႃႇမၼ်းလႆႈဢႃႇၼႃႇၼၼ်ႉ ၶႂ်ႈႁဵတ်းသင် ပွႆႇမၼ်းႁဵတ်းၵႂႃႇၼႆၵူၺ်းႁိုဝ်။ လွင်ႈဢမ်ႇပဵၼ်ထမ်း လွင်ႈဢမ်ႇတြႃးၼႆႉ ပဵၼ်ၽူႈလႂ်ႁဵတ်းၵေႃႈ တေလႆႈသၢၼ်ၶတ်းၼႆ ၸူမ်ႁၢႆပႅတ်ႈၵႂႃႇယဝ်ႉႁိုဝ်။ ၵူၼ်းမိူင်းလၢႆလၢႆၸၢဝ်းၶိူဝ်း ၸိူဝ်းႁပ်ႉယူႇၸွမ်းၵၼ်မႃး ၸမ် 80 ပီမိူင်းၼႆႉ ပႅတ်ႈမၢင်ၸၢင်ၸၢၼ်ႈတေႃႇ ၵၢၼ်မိူင်းမိူင်းႁူမ်ႈတုမ်ၼၼ်ႉယဝ်ႉလႄႈ ထိုင်တီႈၽႂ်ဢမ်ႇၶႂ်ႈတူၺ်းထိုင်ပႅတ်ႈယဝ်ႉႁိုဝ်။ ၶေႃႈထၢမ်ၸိူဝ်းၼႆႉ ပဵၼ်တႃႇသၢၼ်ၶတ်းတေႃႇသူႈ တၢင်းႁဵတ်းမိူၵ်ႈမႂ်ႈၽူႈၶဵၼ်ဝႃႈၼႆသေတႃႉ မိူၼ်ဢမ်ႇပေႃးၶႂ်ႈႁူႉၼိူဝ်ႉႁၼ်ၸႂ်ၵၼ်မႃးၼႆႉ မိူၼ်တင်းယွမ်းၵၢၼ်ႉလူၺ်ႈပၢႆးၸႂ်ၵူၺ်းယူႇၼႆ တေလႆႈၶႆႈၸႂ်လိုၵ်ႉလမ်ႇယူႇယဝ်ႉ။ ပေႃးတေဝႃႈ မိူဝ်ႈ TNLA ၺႃးယၢပ်ႇ AA လႄႈ တၢင်ႇၸုမ်းၵေႃႈ ဢမ်ႇဝိၵ်ႉဝွၵ်ႉၸွႆႈထႅမ်ၼင်ႇၵဝ်ႇ၊ မိူဝ်ႈ KIA တူၵ်းၵိၼ်း ဢမ်ႇမီးၸုမ်းလႂ်ငွၵ်ႈငိူၼ်းတူၺ်းလူၼင်ႇၵဝ်ႇၼႆၵူၺ်းတႄႉ ပွင်ႇဝႃႈ ၽႅၼ်တိုၵ်းပၢႆးၸႂ်ၶွင်ၽူႈၶဵၼ်ၼႆႉ တိုၵ်ႉဢွင်ႇမၢၼ်ယူႇၼၼ်ႉယဝ်ႉ။ ၽူႈၶဵၼ်ၼႆႉ ယိုၼ်ႈပၼ်လႆႈသုၼ်ႇပဵၼ်သေၸႅၵ်ႇ၊ ထႅၵ်ႇမႅင်ႇၼႃႈလိၼ်တူင်ႇတၢင်ႇသေၸႅၵ်ႇ၊ ၽႄၸိူဝ်ႉၼိူဝ်ႉလိူတ်ႈသေၸႅၵ်ႇ၊ လိုၼ်းသုတ်းမႃး တေႃႈၼင်ႇၶႃႈငႅၼ်းတူဝ်ၸႂ်ၵူၺ်း ယင်းဝဵၼ်ႉၸႅၵ်ႇထႅၵ်ႇႁႂ်ႈႁၼ်ဝႃႈ ဢမ်ႇၽဵင်ႇပဵင်းၵၼ်ၼႆသေ မၢင်ၵမ်းၵေႃႉၵမ်းၶိူဝ်းၼၼ်ႉယိင်ႈ။ မိပ်ႇ MNDAA ယဝ်ႉ လေႃႇတိုၵ်း TNLA၊ ၽိူဝ်ႇလႆႈမိူင်းၵုတ်ႈမိူင်းမိတ်ႈယဝ်ႉ လေႃႇတိုၵ်းမတႃႇၸိုင်ႈၵူး၊ ပွႆႇႁႂ်ႈ TNLA ယဵၼ်ယဝ်ႉၵေႃႈ ဝၢႆႇၼႃႈသိုၵ်းၸူးမိူင်းရၶႅင်ႇ ၸဵမ်ၸိူဝ်းၼႆႉ။ ႁူႉယူႇဝႃႈ တေပဵၼ်မႃးသေတႃႉ ၸိူဝ်းၸုမ်းၸၢဝ်းလုၵ်ႉၽိုၼ်ႉၼႆႉ ဢမ်ႇၶပ်းၽႅၼ်ႁႄႉႁၢမ်ႈလႆႈ။ တေႃႇထိုင်ပဵၼ်ၼႆမႃးယဝ်ႉၵေႃႈ AA တိုၵ်ႉၶႂ်ႈဝႃႈ တေတွပ်ႇတႅၼ်းၶိုၼ်ႈမိုဝ်းႁင်းၶေႃမၼ်းယူႇ။ ပွင်ႇဝႃႈ ၼႂ်းၵႄႈသၢမ်ၸုမ်းပီႈၼွင်ႉ Three Brotherhood ဢမ်ႇမီးဝႆႉၶေႃႈတူၵ်းလူင်းၵၢၼ်မိူင်း။ ၼႂ်းၸဵတ်းၸုမ်း FPNCC ၵေႃႈ ၸုတ်ႈႁၢမ်းဝႆႉမိူၼ်ၼၼ်ယဝ်ႉ။ တိူဝ်ႉၸုမ်းၼိုင်ႈ သွၼ်ပဵၼ်တိူဝ်ႉၵူႈၸုမ်း၊ တိူဝ်ႉမိူင်းၼိုင်ႈၼႆႉ သွၼ်ဝႃႈတိူဝ်ႉတင်းလုမ်ႈၼႆ ဢမ်ႇပႃးမီးဝႆႉသေ ၽူႈၶဵၼ်ၼႆႉ ဢွၼ်ႁပ်ႉႁၼ်ဝႃႈပဵၼ်ၶဵၼ်ၽူင်ယူႇ။ ၵူၺ်းၵႃႈ ၵွၼ်ႇပႆႇတုမ်ႉတိူဝ်ႉတူဝ်ၵဝ်ႇၵမ်းသိုဝ်ႈၼၼ်ႉ ဢမ်ႇလုၵ်ႉၶိုၼ်ႈမိုဝ်း၊ တႃႇတေႁူမ်ႈၽႅၼ်တိုၵ်းၵေႃႈ ဢမ်ႇႁၼ်မီး။ ၶေႃႈဢဵၼ်ဢၢၼ်းၵၢၼ်မိူင်းတႄႉၵေႃႈ လၢတ်ႈဝႃႈၾႅတ်ႇတရႄႇ ဢမ်ႇၼၼ် ၶႂ်ႈၽွင်းငမ်းႁင်းၶေႃယူႇ။ တၢင်းႁဵတ်းသမ်ႉ တိုၵ်ႉယူႇတႂ်ႈပၢႆးဝူၼ်ႉ 2008 မိူၼ်ယွမ်းႁပ်ႉဝႃႈ ဢမ်ႇဢၢၼ်းပူၼ်ႉလႆႈတႂ်ႈၽူႈၶဵၼ်ၼၼ်ႉယဝ်ႉ။ မၢင်ၸုမ်းဢၢၼ်းတင်ႈမိူင်းၶွၼ်ႇၾႅတ်ႇတရဵတ်ႉသေ ၶိုင်တိုၵ်းဢဝ်ႁင်းၶေႃမႅၵ်ႈမႅၵ်ႈ၊ မၢင်ၽဝ်ႇယူႇလိုမ်းၼပ်ႉပႃးမႃႇႁႅင်းလႄႈၽွၼ်းပၢင်ႇၶွင်ၸိုင်ႈမိူင်းလူင် ၸိူဝ်းမီးႁိမ်းႁွမ်းၼၼ်ႉႁိုဝ်။ ဢိင်ၼိူဝ်သဵၼ်ႈတၢင်းမႃးၶွင်မိူင်းႁူမ်ႈတုမ်ၸွမ်းမၢၼ်ႈသေ တေၶိုင်တေႃႇသူႈႁင်းၶေႃမိူင်းလဵဝ်ၶိူဝ်းလဵဝ်ၼႆႉ တိုၼ်းတေယၢပ်ႇ။ ၸူဝ်ႈၵႃႈပႆႇတူၵ်းလူင်းလႆႈၶေႃႈၵိၼ်ၵႅၼ်ႇၵၢၼ်မိူင်းၵၼ် ဢၼ်ဝႃႈတေၵေႃႇသၢင်ႈမိူင်းၸိူင်ႉႁိုဝ်ၼၼ်ႉတႄႉတႄႉတႄႉ လုၵ်ႉတိုၵ်းၽႂ်တိုၵ်းမၼ်းၵူၺ်းပႄႇ သင်ႇၶႃႇရတိုၼ်းယၢဝ်းယၢဝ်း။ ၽူႈၶဵၼ်ၼႆႉ တိုၼ်းႁဵတ်းၸွမ်းၼင်ႇၶေႃႈယၢၼ်ၸႂ်မၼ်း ဢၼ်ဝႃႈဢမ်ႇႁတ်းႁဵတ်းဢမ်ႇမီး၊ တႃႇဝႃႈဢမ်ႇသိူဝ်းလႆႈႁဵတ်းၵေႃႈဢမ်ႇမီး၊ မၼ်းတိုၼ်းပုတ်းၶၢတ်ႇ ယိူင်းၸူးပဝ်ႉမၢႆတႃႇလႆႈဢႃႇၼႃႇၼၼ်ႉ သိုဝ်ႈသႅတ်ႈယဝ်ႉ။ ၽၢႆႇၼႃႈဢဝ်ပၢင်လိူၵ်ႈတင်ႈ 2025 ႁဵတ်းႁၢင်ႈ၊ ၽၢႆႇလင်ပွႆႇၶိူင်ႈမိၼ်ၽဵဝ်ႈမူၺ်ႉၸုမ်းၸၢဝ်းၶိူဝ်းလုၵ်ႉၽိုၼ်ႉ။ ၼင်ႇႁိုဝ်ပၢင်လိူၵ်ႈတင်ႈတေပဵၼ် ႁပ်ႉလူင်းတိုၼ်းၸွမ်း ၽႅၼ်ၵၢၼ်တဵင်ၽၢႆၼမ်ႉၵဵဝ်လႄႈ ၽႅၼ်ၵၢၼ်လူတ်ႉၾႆးမူႇၸေႊ မၼ်းတလေး ၵျွၵ်ႉၽိဝ်ႇ။ ထႅင်ႈၽၢႆႇၼိုင်ႈ ပွႆႇၸုမ်းလေႃႇပီႇၵႂႃႇၶၢႆသဵင်တီႈ US ဝႃႈတေၽဵဝ်ႈပႅတ်ႈၸုမ်းၸႃႇၽႅၼ်ႇ သၵႅမ်ႇသႅၼ်ႇတႃႇ ၸိူဝ်းၼႆႉသေ ယူႇယူႇဢွၵ်ႇသဵင်လင်ဝႃႈ တေၶွတ်ႇၽွတ်ႈၸုမ်းတႅၼ်းၽွင်းလႄႈ ၶိုင်ဢၢၼ်းဢူၼ်းဢၢပ်ႈဢႃႇၼႃႇၵႂႃႇ ၼႂ်းလိူၼ်မၢတ်ႉၶျ်ၸိူဝ်းၼႆႉ ပဵၼ်ၶုပ်ႈလဵဝ်သိူင်းလဵဝ်ၵၼ်။ ႁူႉယူႇဢမ်ႇၸႂ်ႈၵၢၼ်လီမီးၸေႇတၼႃႇတေႃႇမၢၼ်ႈမိူင်းၼႆသေတႃႉ လွင်ႈမၼ်းၵႂႃႇၸွမ်းတႃႈယိူင်းမၼ်းမႅၵ်ႈမႅၵ်ႈၼၼ်ႉတႄႉ ဢၼ်ၸႅင်ႈလႅင်းလီၼႃႇယဝ်ႉ။ ၸိူဝ်းလၢတ်ႈမႃးၼႆႉ ႁူဝ်ၼႃႈၶွင်ၵူႈၸုမ်းၸုမ်း ႁူႉယူႇႁၼ်ယူႇ။ ၵူၺ်းၵႃႈ ဢမ်ႇႁႃႁၼ်လႆႈလၢႆးတၢင်းတႃႇတေတမ်းလႆႈ ၶေႃႈတူၵ်းလူင်းၵၢၼ်မိူင်းႁူမ်ႈၵၼ်။ NUG ၵေႃႈ ၼပ်ႉသွၼ်ႇတၢႆဝႃႈ မၼ်းတိုၼ်းပဵၼ် လူင်ပွင်ၸိုင်ႈသုၼ်ၵၢင်။ ၸုမ်းၸၢဝ်းၶိူဝ်းလႂ်ၵေႃႈ ၵူၺ်းႁၼ်ထိုင်ဝႃႈ မၼ်းၵွႆးပဵၼ်ၽိတ်ႈၼိုင်ႈၶွင် ၼႂ်းၵၢၼ်လုၵ်ႉၽိုၼ်ႉၼင်ႇၵဝ်ႇၼင်ႇမႂ်ႇ။ ပေႃးၼႆ ၸိူဝ်းၸုမ်းၸၢဝ်းၶိူဝ်းၶတ်းၶၼ်ႉၼင်ႇၵၼ် ၸွင်ႇပႃးတင်ႈလႆႈသုၼ်ၵၢင်ႁင်းၶေႃၼႆ တိုၵ်ႉတေလႆႈၶဝ်ႈႁႃၵေႃႇသၢင်ႈ လွင်ႈပိၼ်ႇပႆယုမ်ႇယမ်ၵၼ်ယူႇၼၼ်ႉယဝ်ႉ။ ၶၢဝ်းယၢမ်းၸိုင် ဢမ်ႇပႂ်ႉၵူၼ်း၊ ၵူၺ်းၵႃႈ ပေႃးတိုၵ်ႉႁူႉႁၼ်ဝႃႈ တေလႆႈႁဵတ်းသင်ယူႇတႄႉ တၢင်းမုင်ႈမွင်းၼႆႉ တိုၵ်ႉလိပ်းၶီႈပႂ်ႉထႃႈယူႇ။ ပိူင်ယႂ်ႇသုတ်းၸမ်ႉ တေလႆႈမၼ်ႈၸႂ်ၼိူဝ်ၸႂ်ၽႂ် ၶႂ်ႈၵၢၼ်မိူင်းၽႂ်မၼ်းၼၼ်ႉတႄႉတႄႉယဝ်ႉ။